ဢထိၵမၼ်း ၵၢၼ်မင်ႇၵလႃႇၼႆႉ တေမီးယူႇ 16 ပိူင် ဢၼ်လွင်ႈယႂ်ႇတီႈသုတ်း မိူၼ်ၸိူင်ႉၼင်ႇ ၵၢၼ်မင်ႇၵလႃႇ ဢၢပ်ႇလိူၼ် တၢင်ႇၸိုဝ်ႈလုၵ်ႈဢွၼ်ႇ၊ မင်ႇၵလႃႇ တႄႇထႃႁူဝ်၊ မင်ႇၵလႃႇ တႄႇယဵပ်ႇလိၼ်၊ မင်ႇၵလႃႇ ၸီးႁူ၊ မင်ႇၵလႃႇ ၶၢမ်ႇသၢင်ႇၶၢမ်ႇၸၢင်း၊ မင်ႇၵလႃႇ ၵူပ်ႉၵူႈသွၼ်ႉမိင်ႈ၊ မင်ႇၵလႃႇ ထႆၼႃး၊ မင်ႇၵလႃႇ ဝၢၼ်ႇၵႃႈ၊ မင်ႇၵလႃႇ ၽဵဝ်ႈႁႆႈ၊ မင်ႇၵလႃႇ ၽုၵ်ႇသွမ်ႈ သူၼ်ဢူးယဵၼ်ႇ၊ မင်ႇၵလႃႇ ၵၢၼ်ဢွၵ်ႇၶၢဝ်းတၢင်း၊ မင်ႇၵလႃႇ ႁဵတ်းႁိူၼ်းမႂ်ႇ၊ မင်ႇၵလႃႇ ၶိုၼ်ႈႁိူၼ်းမႂ်ႇ၊ မင်ႇၵလႃႇ ဝၼ်းၵိူတ်ႇၶွင်ႁဝ်း။ ပဵၼ်ၵူၼ်းမႃး ၽူႈလႂ်ၽႂ် လႆႈႁဵတ်းပဵၼ်မင်ႇၵလႃႇ ၼင်ႇဢၼ်ဝႃႈမႃးၸိူဝ်းၼႆႉ တဵမ်တဵမ်ထူၼ်ႈထူၼ်ႈ ၸွမ်းၼင်ႇ ဢၶိင်ႇၶၢဝ်းယၢမ်း ၶၢဝ်းမၼ်းထိုင်မႃးၼႆၸိုင် ၽွၼ်းလီမၼ်း တၵ်းပဵၼ်ၵူၼ်းၵေႃႉဢၼ် မီးမုၼ်မီးၵၢမ်ႇ ၸၢတ်ႈၼႆႉၸၢတ်ႈၼႃႈ တၵ်းလႆႈၵတ်းယဵၼ် မၢၵ်ႈမီးလီပဵၼ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၼႂ်းၵျၢမ်းလေႃးၵီႇ ဝႃႈဝႆႉၼင်ႇၼႆၶႃႈဢေႃႈ။ မိူၼ်ၼင်ႇၵူၼ်းၵူႈပွၵ်ႈၶဝ်ၼႆႉ ဢဝ်လွင်ႈတၢင်းၸိူဝ်းၼႆႉသေလႄႈ ႁဵတ်းတၢင်းလီ ၵၢပ်ႈသွမ်းသင်ႇၶႃႇ ၽွၼ်းလီမင်ႇၵလႃႇၵေႃႈတဵမ်ထူၼ်ႈ။ တီႈပွင်ႇၵႂၢမ်းမၢႆၵၢၼ်မင်ႇၵလႃႇ ဢၼ်ဝႃႈၼႆႉၵေႃႈ သင်ၸိူဝ်ႉဝႃႈ ၽႂ်တေပႆႇႁူႉၶႃႈၼေႃႈ။ မိူၼ်ၸိူင်ႉၼင်ႇ 16 ပိူင် တီႈၶႃႈႁဝ်းလၢတ်ႈမႃးၼႆႉ ႁဝ်းၶႃႈတေႁဵတ်းၼႂ်းလွင်ႈလႂ်သေဢမ်ႇဝႃႈ ၼႂ်းလွင်ႈၵၢၼ်တီႈႁဝ်းၶႃႈတေတႄႇၼႃႈႁိူၼ်းႁိုဝ် တေႁဵတ်းႁိူၼ်း ႁဵတ်းယေးယူႇသဝ်းႁိုဝ် ၼႆၸိူဝ်းၼႆႉၶႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတေၶိုၼ်ႈႁိူၼ်းမႂ်ႇယေးမႂ်ႇႁိုဝ် ၼႆၸိူဝ်းၼႆႉ ၵၢၼ်မင်ႇၵလႃႇ ဢၼ်ဝႃႈၼႆႉ ႁဝ်းၶႃႈႁႅၼ်း ၶဝ်ႈသွမ်းၽၵ်းသွမ်းၶႃႈၼေႃႈ။ မိူဝ်းၵၢပ်ႈမိူဝ်းလူႇတီႈသင်ႇၶႃႇၸဝ်ႈၶဝ် တီႈဝတ်ႉတီႈၵျွင်း ဢမ်ႇၼၼ်ၵေႃႈ မိူဝ်းၽိတ်ႈသင်ႇၶႃႇၸဝ်ႈရႁၢၼ်းၶဝ် မႃးၵၢပ်ႈသွမ်းတီႈႁိူၼ်း မင်ႇၵလႃႇပၼ်တီႈႁိူၼ်း လဵင်ႉၶဝ်ႈၵူၼ်းထဝ်ႈ သၢမ်ထဝ်ႈ ႁႃႈထဝ်ႈ ၸဵတ်းထဝ်ႈ ၸွမ်းၼင်ႇပွင်ပဵၼ်လႆႈ ဝၼ်းတီႈဢၼ်လႄႈ ႁဝ်းတေတႄႇႁဵတ်းတႄႇသၢင်ႈၼၼ်ႉၼႆၶႃႈ။ ပေႃးဝႃႈႁဝ်းလႆႈႁဵတ်းၸိူင်ႉၼၼ်ယဝ်ႉ ပေႃးၼႆၸိုင် ၼႂ်းလွင်ႈၽွၼ်းလီမၼ်းၼၼ်ႉ ႁဝ်းတေလႆႈၸၢမ်းၸႃး ႁဵတ်းသင်ၵေႃႈငၢႆႈ ပၢႆးယူႇလီၵေႃႈတဵမ်ထူၼ်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ သင်ၸိူဝ်ႉဝႃႈ တေပိုတ်ႇလၢၼ်ႉပိုတ်ႇသႅင်ႇၵႃႉၶၢႆ ပေႃးဝႃႈႁဝ်းၶႃႈလႆႈမင်ႇၵလႃႇၸိူင်ႉၼႆယဝ်ႉ ပေႃးၼႆၸိုင် မၼ်းၵေႃႈ ၵႃႉငၢႆႈၶၢႆၶၢတ်ႇ လုၵ်ႈၶႃႉၵူၼ်းသိုဝ်ႉ ၵူၼ်းၶဝ်ႈၵူၼ်းဢွၵ်ႇ ဢမ်ႇၶၢတ်ႇဢမ်ႇဝၢႆး။ တူဝ်ၵူၼ်းၸိူဝ်းဢၼ်လႄႈ လႆႈႁဵတ်းဝၼ်းၵိူတ်ႇဝႃႈ ၼႆၸိူဝ်းၼႆႉၵေႃႈ တၵ်းယူႇလီၵိၼ်ဝၢၼ် မီးဢႃႇယုဢသၢၵ်ႈယိုၼ်းယၢဝ်း မၢၵ်ႈမီးလီပဵၼ် ၽေးၶဵၼ်ၵေႃႈတၵ်းၵၢင်း လူင်းဢလၢင်းၼႆၵေႃႈတၵ်းမႅၼ်ႈ။ ၵူၺ်းၼႃႇ ၵၢပ်ႈယၢမ်းမိူဝ်ႈလဵဝ်ၼႆႉ ၵူၼ်းႁဝ်းၵမ်ႈပႃႈၼမ် ဢမ်ႇလႆႈႁဵတ်းယဝ်ႉ ၵၢၼ်မင်ႇၵလႃႇၼႆႉ။ ဢဝ်ၵၢမ်ႇမၼ်းဝႃႈ ဢဝ်ၺၢၼ်ႇမၼ်းဝႃႈ ပေႃးဝႃႈလႄႉသၢင်ႈတၢင်းတေႃႇၵေႃႈ လႆႈဝႃႈလႆႈပဵၼ် ၸွမ်းၼင်ႇၵၢင်ၸႂ် သူးတွင်းယိူင်းဢၢၼ်း ယူႇတီႈၺၢၼ်ႇၽႂ်မေႃမၼ်း ၼႆၼၼ်ႉၶႃႈ။ ဢမ်ႇဝႃႈၸိူင်ႉႁိုဝ်ၵေႃႈ ပေႃးဢဝ်ၸွမ်းၼင်ႇၼႂ်းပၢၼ်ၵူႈပွၵ်ႈ ပၢၼ်ၸဝ်ႈပၢၼ်ၶုၼ် ပၢၼ်ၵူၼ်းထဝ်ႈၵူၼ်းၵႄႇ ပေႃးၼႆၸိုင် တေႁဵတ်းသင်ၵေႃႈ ၼင်ႇႁိုဝ်သမ်ႉပေႃးတေလႆႈ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။